သိူဝ်ႈသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသၢတ်ႈ ၽေးယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇ တၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ သတ်ႉတဝႃႇတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ သတ်ႉတဝႃႇတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၸဝ်ႈတႃႇၼတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်း သိုင်ႈၵတ်းယဵၼ်။ ၶႄႇၵိုၼ်ၵေႃႈ ငိုၼ်းၶွၼ်ႇ၊ ၶႄႇၵွၼ်ႇၵေႃႈ ငိုၼ်းၼွင်ႇ၊ ၶႄႇၶၢႆ ၶႄႇၵႃႉ မႃးပၼ်ၸဝ်ႈႁိူၼ်းမီး၊ ၶႄႇမႃးပႃးငိုၼ်းၶဝ်ႈ၊ ၶႄႇတဝ်ႈပႃးငိုၼ်းၸူး၊ ၶႄႇငိုၼ်း ၶႄႇတွင်း ၼွင်ႇမႃးယေး ၶႅၼ်ႇၶႅမ်ႇ၊ ၶႄႇလဝ်ႈမႃး ၵႃႉမျၢတ်ႈမႅင်ႇငိုၼ်းႁွမ်၊ ၶႄႇသိုဝ်ႉ ၶႄႇၶၢႆ မႃးလၢႆပွၵ်ႈၵေႃႈယဝ်ႉ၊ ၶႄႇၵိၼ် ၶႄႇၵူႈ ဢမ်ႇသူႈမႃးၶႅၼ်ႇလီ၊ ၶႄႇလဝ်ႈတွၼ် ၸွၼ်ႈၵိၼ်လၢႆ ပၢႆယွၼ်းၵူႈ ပႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း လႆႈပဵၼ်ၶူဝ်ငိုၼ်းႁၢဝ်ၶမ်းမဝ်ႇၵႃး တီႈမီးတၢင်းၵဵဝ်ႇၸႃး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေမီးတၢင်းႁတ်းႁၢၼ် တႃႇတီႈတေၶိုင်ပွင် ၼႃႈၵၢၼ်တႃႇလဵင်ႉတွင်ႉ ၼႃႈႁိူၼ်းတႃႇယေး တၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈယူႇပႃႈတႂ်ႈတၢင်းပဵၼ်ယူႇ လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဵတ်းမႃးႁႃလႆႈ ႁဵတ်းတေႃႇၵေႃႉမၢၼ်ႇသၢင်ႈတၼ်းယၢၼ်ၶိုၼ်ႈၵႂႃႇ ဝၼ်းတႃႇမိူဝ်းၼႃႈ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ ႁဝ်းၶႃႈၵေႃႈတေလႆႈ ဝူၺ်ႇမဵတ်ႉတႃႇ ၽႄႇမဵတ်ႉတႃႇပၼ် ၸဵမ်ဢၼ်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းၵူႈၸဝ်ႈၵူႈပႃး မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁၢင်ႈႁႅၼ်းၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈဢေႃးဝႃႇတတြႃး ၵဵဝ်ႇၸႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်သေလႄႈ ၶႅၼ်းတေႃႈပီႈၼွင်ႉဢမျႃးႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်း လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၵျၢင်ႉလီၵမ်လီသေလႄႈ ၽွၼ်းလီ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၸဵဝ်းၺႃး ၽူႈလႂ်မီးတၢင်းၵဵဝ်ႇၸႃးၵေႃႉၼၼ်ႉၵေႃႈတေလႆႈၸဵဝ်းဢွင်ႇ ယွၼ်းၽိတ်ႈပၢင်းဢဝ်သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်းပုၵ်ႈၸေႃႇ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၺႃးလိူၼ်ၸဵင်မူၼ်းဝၼ်းမိူဝ်ႈၼႆႉ ထွင်ပိူင်းပၼ်ၵႃႇယဝၸီႇမၼေႃးၵမ်ႇ ႁႂ်ႈမူတ်းသႂ်ၸႂ်ၸႅတ်ႈၸၢင်ႇတၢင်းလႅင်းပၢင်ႇ ထွင်ပိူင်းပၼ်တၢင်းၵႃႇယဝၸီႇမၼေႃးၵမ်ႇ ထွင်ပၼ်ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး ႁိူၼ်းယေး တီႈယူႇတီႈၵိၼ်တီႈသဝ်း ႁႂ်ႈမူတ်းႁႂ်ႈသႂ် ႁႂ်ႈလႅင်းႁႂ်ႈပၢင်ႇ ႁႂ်ႈလႆႈပဵၼ်ပေႃႈသၢင်ႈမႄႈသၢင်ႈ ပေႃႈၸၢင်ႈမႄႈၸၢင်ႈၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပၢၼ်ပဵၼ်ၵူၼ်း ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်ၼႆလႄႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၼ် ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယင်ႇၵၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယင်ႇၵၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ။ sīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañca sīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆၵေႃႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မိုဝ်းၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးမဝ်ႇၵႃႈ တီႈပီႈၼွင်ႉဢမျႃးႁဝ်းၶႃႈ မီးတၢင်းၵျိူဝ်းၸႃး ပၢၼ်ပဵၼ်ၵူၼ်း ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဝၼ်းသိၼ်ဝၼ်းၽြႃး မီးတၢင်းၵျိူဝ်းၸႃး ၼႂ်းၽွင်းယၢမ်း လိူၼ်ၸဵင်မူၼ်း လိူၼ်မူၼ်းႁူၺ်ႇ ဢွၼ်တၢင်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈၼႆႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီး တူဝ်တွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႇပၼ် ၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃးႁဝ်းၶႃႈ မီးတၢင်းၵျိူဝ်းၸႃး လႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႇလႆႈပၢတ်ႇလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်းပုၵ်ႈၸေႃႇ မႃးၵူဝ်းၵႆႇၽႆးၸပ်းတဵၼ်းတႆး ၼႂ်းလိူၼ်ၸဵင်မူၼ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း သူးတွင်းတိူင်း လႆႈလီၼႃႇဢေႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး၊ ၵုင်ႇၽြႃးတြႃးသင်ႇၶႃႇ၊ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵုင်ႇၵုၼ်းမုၼ်ငဝ်ႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ဢၼ်ပဵၼ်ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈၸူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၸဵမ်ဢၼ်သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵီႈၼမေႃးၼ သြႃႇသွၼ်ပၼ်ၵႃႈၵီႈၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်ႇ သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမေႃးၶ ႁႂ်ႈပျႃးဢွင်ႇမွၵ်ႇလၢတ်ႈ ပိတၵၢတ်ႈသုင် ပုင်ႇပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼေႇႁၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇတွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ႈၽိူၵ်ႇထီၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး တီႈၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ဢမ်ႇတၼ်းလႆႈၽိတ်ႈပၢင်းႁွတ်ႈၽႅဝ်ထိုင်သေတႃႉၼႆၵေႃႈ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ၵျႂႃႇလူင်းမႃးၵျွတ်ႈ မျွၵ်ႈမျႃႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်း လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ၼႂ်းဝၼ်းလိူၼ်ၸဵင်မူၼ်း လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းဢႃႇၼႃႇၼမ်ႉတွၼ်းၶွင်လိူၼ် လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းဢႃႇၼႃႇၼမ်ႉတွၼ်းၶွင်လႅတ်ႇ လိူၼ် 10 လိူၼ် 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ႁူပ်ႉထူပ်းၺႃးဢႃႇၼႃႇၶွင်လႅတ်ႇ ဝၼ်းတီႈ 15 ဝၼ်းမိူဝ်ႈၼႆႉ ၵူမ်ႈၵွမ်ႈၼွမ်းဝႆႈ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းထိုင် ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ယွၼ်းတၢင်းယူႇလီႁႂ်ႈလႆႈတၢင်းယူႇလီ ယွၼ်းတၢင်းမၢၵ်ႈမီးႁႂ်ႈလႆႈတၢင်းမၢၵ်ႈမီး ယွၼ်းသုၼ်ႇယွၼ်းလၢပ်ႈ ၶႅၼ်းတေႃႈႁႂ်ႈလႆႈမီးၸူၵ်ႈမီးလၢပ်ႈ တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃးသင်ႇၶႃႇ ၵုင်ႇသြႃႇသမႃး တီႈၼပ်ႉယမ်ၵူဝ်းၵွႆႇ ၶႅၼ်းတေႃႈလႆႈမျႃႉထွင်ႇမျွၵ်ႈပၼ်ႁႂ်ႈပီႈၼွင်ႉႁဝ်းၶႃႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢၼ်ဝႃႈၼၼ်ႉၵေႃႈ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸၢတ်ႈၵူႈပၢၼ်သေလႄႈ မီးလုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ယႃႇပေလႆႈတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁပ်ႉဢဝ်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း တဵမ်ထူၼ်ႈ ၸေႉၸုင်ႇ လိူဝ်ၵိၼ် လိူဝ်ၸႂ်ႉ လိူဝ်ၼုင်ႈ လိူဝ်ဝႆႉ လိူဝ်ၵႂႃႇ လိူဝ်ပႆ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ တီႈလႆႈၵူဝ်းၵၢႆႇတႆႈ ဝၼ်းမိူဝ်ႈၼႆႉ တီႈလႆႈဝႆႈၽြႃး တီႈလႆႈၵျူဝ်းၸႃး ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်ၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်မႂ်ႇၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်ၸဵင်မူၼ်းတဵမ်ႁူၺ်ႇ လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းတဵင်ႈငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2119 ၼႆႉ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ လိူၼ်ၸဵင်ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်းၶဝ်။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်တႄႉ မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၽီပႂ်ႉ။ မိူဝ်ႈၼႆႉ ပိူၼ်ႈဢမ်ႇလီလဵင်ႉၽီလဵင်ႉၸဝ်ႈတီႈၸဝ်ႈတၢင်း ပိူၼ်ႈဢမ်ႇလႄႇၵၼ်ၶႃႈ။ ၵူၺ်းၼႃႇဝႃႈ ဝၼ်းသိၼ်ဝၼ်းၽြႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၶိူဝ်းတႆးႁဝ်းတႄႉ ပိူၼ်ႈလႄႇၵၼ် တၢင်ႇသွမ်းတေႃႇ ပိူၼ်ႈၵၢတ်ႇၵျႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈၶဵင်ႇၽြႃး တီႈၸၢၼ်းႁိူၼ်းဝႃႈ လူတ်ႉလႃးၵႃးၶီႇဝႃႈ ၸေႇတီႇၵွင်းမူးဝႃႈ ၸဝ်ႈဝၢၼ်ႈၸဝ်ႈမိူင်းဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းတေလႆႈတၢင်ႇသွမ်းတေႃႇ လူႇသွမ်းတေႃႇလႆႈ မိူၼ်ၼင်ႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵွၵ်းသွမ်းတေႃႇ ပိူၼ်ႈတေလႆႈဢဝ်တွင်ႁဵတ်းၼႄႇ ဢမ်ႇၼၼ် ၸႂ်ႉဝၢၼ်ႇၸွၵ်းၼႄႇ ၸႃႉၸိူဝ်းၼႆႉၵေႃႈလႆႈ ဝၢၼ်ႇၽေလေးၵေႃႈလႆႈ။ တီႈဝၢၼ်ႇဢမ်ႇၸႂ်ႈၵူၼ်းသႂ်ႇၵိၼ် ဢမ်ႇလႆႈဢဝ်ဝၢၼ်ႇတီႈသႂ်ႇၶဝ်ႈၽၵ်းပၼ် သတ်းတိရိတ်ႉသၢၼ်ႇၵိၼ် ၸႃႉၸိူဝ်းၼႆႉ ပိူၼ်ႈတေလႆႈမီး ၵွၵ်းသွမ်းတေႃႇထႅင်ႈယူဝ်းယူဝ်း ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႇတီႈႁဝ်းတေတၢင်ႇသွမ်းတေႃႇ ဢၼ်ၼၼ်ႉၵေႃႈထႅင်ႈယူဝ်းယူဝ်း။ ပေႃးႁဝ်းတေၸုၼ်ႉမႃး တေဢဝ်ၶဝ်ႈမုၼ်းၼမ်ႉၼူမ်းပၼ်လုၵ်ႈဢွၼ်ႇၵိၼ် ပိူၼ်ႈဢမ်ႇလီၵိၼ်ၼႂ်းဝၢၼ်ႇ ၼႂ်းၵွၵ်းသွမ်းတေႃႇၼၼ်ႉ ပီႈၼွင်ႉႁဝ်းၶႃႈ တေလႆႈဢဝ်ၽေမႃးသႂ်ႇၼႂ်းဝၢၼ်ႇၵူၼ်းၵိၼ်သေလႄႈ ၸင်ႇၵွႆႈပၼ်လုၵ်ႈလၢင်းၵိၼ်။ မၼ်းတေပဵၼ်ပုၼ်ႈၽွၼ်းလီ တၢင်းၼပ်ႉယမ်တေႃႇၵၼ် တေပဵၼ်မင်ႇၵလႃႇ တႃႇလုၵ်ႈလၢင်းလႆႈၵိၼ်လႆႈသုင်းၶဝ်ႈ ပိူၼ်ႈႁွင်ႉဝႃႈ ၶဝ်ႈသွမ်းတေႃႇၼေႃႈ။ ၶဝ်ႈမုၼ်းတၢင်ႇသွမ်းတေႃႇ ၸႃႉၸိူဝ်းၼႆႉၶႃႈ။ ဢမ်ႇလီဢဝ်ၸုၼ်ႉလူင်းမႃးယဝ်ႉၵေႃႈ ဢဝ်ၽိူၼ်သွမ်းတေႃႇၼၼ်ႉ မႃးတမ်းၵိၼ်ၼိူဝ်ၽိူၼ် ဢမ်ႇလီႁဵတ်းၶႃႈ။ ဢမ်ႇပဵၼ်ပုၼ်ႈၽွၼ်းလီတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းသိၼ်ဝၼ်းၽြႃး ၼႂ်းဝၼ်းမိူဝ်ႈၼႆႉၶႃႈ ႁွင်ႉၶႂၼ် ၶႂၼ်ဢမ်ႇမႃးၶႃႈ။ ၽီၵိၼ်မႃမိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပၢႆဢမ်ႇပေႃး ဢမ်ႇလီတေၼႃႈႁိူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၵွပ်ႈပိူဝ်ႈပဵၼ်လိူၼ်ၵိၵ်ႈၼေႃႈ လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈၼိုင်ႈ ပဵၼ်လိူၼ်ၵိၵ်ႈ ယဝ်ႉၵေႃႈ ပဵၼ်ဝၼ်းသိၼ်ဝၼ်းၽြႃးပႃး ၽႂ်လႂ်လႃႈလီႁဵတ်းၵႂႃႇ တေၼႃႈႁိူၼ်းၺႃးဝၼ်းမိူဝ်ႈၼႆႉ မိူၼ်ၼင်ႇမွင်ၵေႃႉၵႂႃႇၶိုၼ်ႈပႂ်ႉပိူၼ်ႈ မၼ်းပွၵ်ႈမႃးႁႃပေႃႈႁႃမႄႈ ႁႃပီႈႁႃၼွင်ႉ ဢမ်ႇႁူႉၸၵ်းပီႈၸၵ်းၼွင်ႉ ပဵၼ်ဢၼ်လီၸင်းလီၸၢၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ။ ၽႂ်လႂ်ႁဵတ်းၺႃး တေၼႃႈႁိူၼ်းၺႃးၼႂ်းဝၼ်းမိူဝ်ႈၼႆႉ မိူၼ်ၼင်ႇႁဝ်းပဵၼ်ပေႃႈမႄႈ လႆႈလိုပ်ႈလုၵ်ႈဢွၵ်ႇႁိူၼ်းၵႂႃႇၼၼ်ႉၼေႃႈ ၵႂႃႇၶိုၼ်ႈၶူၺ်ပိူၼ်ႈ မၼ်းၵေႃႈဢမ်ႇပွၵ်ႈမႃးလႄႇႁႃပေႃႈႁႃမႄႈ မႃးလုမ်းလႃးပေႃႈမႄႈ မၼ်းလႆႈလီလႆႈပဵၼ်ၵေႃႈယဝ်ႉ လႆႈၶီလႆႈတုၵ်ႉၶၵေႃႈယဝ်ႉ မၼ်းဢမ်ႇၶုၵ်းၸႂ်လႆႈပေႃႈမႄႈ မၼ်းဢမ်ႇၶုၵ်းၸႂ်လႆႈပီႈပီႈၼွင်ႉၼွင်ႉ ပိူၼ်ႈႁွင်ႉဝႃႈပဵၼ်ဝၼ်းလိုပ်ႈပႅတ်ႈ ၼႂ်းဝၼ်းမိူဝ်ႈၼႆႉၶႃႈ လွင်ႈတေၼႃႈႁိူၼ်းၼေႃႈ။ ဢၼ်ၼႆႉဢမ်ႇၸႂ်ႈၶေႃႈႁၢမ်ႈသီႇၶႃႈ ၵူၺ်းၼႃႇ ၽႂ်လႂ်ငိူင်ႉဝႄႈလႆႈ တႃႇပုၼ်ႈပုၼ်ႈၽွၼ်း ႁၵ်ႉလုၵ်ႈႁၵ်ႉလၢၼ် မၢၵ်ႇႁူဝ်ၸႂ် ႁဝ်းႁၵ်ႉလူၺ်ႈလုၵ်ႈလၢၼ်ၼႆႉ ဢဝ်မၢၵ်ႇႁူဝ်ၸႂ်ႁၵ်ႉၼေႃႈ ဢမ်ႇၸႂ်ႈဢဝ်ၵိလေႇသႃႇတၼ်ႇႁႃႇ ထူဝ်းတၢင်းႁၵ်ႉလုၵ်ႈႁၵ်ႉလၢၼ်ၼေႃႈ။ ၼင်ႇႁိုဝ်လုၵ်ႈလၢၼ်တေမႃးသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၵႂႃႇၼႃႈ ၸႃႉၸိူဝ်းၼႆႉ တၢင်းၵျၢင်ႉတၢင်းၵမ်လီ ပိူၼ်ႈၵေႃႈၼပ်ႉယမ်ၵူဝ်းၵႂၢႆႇၵၼ်လူး ၵႂႃႇတူၵ်းဝၢၼ်ႈမိူင်းလႂ် ဢူဝ်း ပီႈပီႈၼွင်ႉၼွင်ႉ ထိုင်ၽွင်းယၢမ်းလိူၼ် 5 လိူၼ် 11 မႃး တူၺ်းလူး လုၵ်ႈလၢၼ်မႃးတဵမ်ႁိူၼ်းတဵမ်ဝၢၼ်ႈတဵမ်မိူင်း ၵႂႃႇတၢင်းလႂ်ၵေႃႈ ဢၼ်ၼၼ်ႉပဵၼ်လုၵ်ႈပႂ်ႉ ဢၼ်ၼႆႉပဵၼ်လုၵ်ႈၶူၺ် ဢၼ်ၼႆႉပဵၼ်လၢၼ် ဢၼ်ၼၼ်ႉပဵၼ်လုၵ်ႈ တူၺ်းၶႃႈလႄႈ မၼ်းမီးတၢင်းမူၼ်ႈပျေႃႇပၼ်ပဵၼ်ၵူၼ်း။ ၵူၺ်းၼႃႇ မွင်ၵေႃႉယူႇလၢႆၵိၼ်လူင် ယူႇလၢႆပႅတ်ႉလၢႆၵႂႃႇပဵၼ်ဝၼ်းဝၼ်း ၵေႃႈတၵ်းတေလႆႈမီး။ ၵူၺ်းၼႃႇ မၼ်းပဵၼ်ၵူၼ်းၵမ်ၵႄႇ ၵူၼ်းၵမ်ဢေႇ ၵူၺ်းၼႃႇ ၵူၼ်းၵမ်ၼမ်ၼၼ်ႉ ၸေႇတၼႃႇ ၼင်ႇႁိုဝ်ၶိူဝ်းတႆးႁဝ်းတေၽႄႈၵႂႃႇတၢင်းၼႃႈ ယိင်းလႄႈၸၢႆး ၸၢႆးလႄႈယိင်း ၵၢၼ်တေၼႃႈႁိူၼ်းၸွမ်းၵၼ် ပိူၼ်ႈၵေႃႈၼပ်ႉတွၵ်ႇတူၺ်းဢၵျၢင်ႉၵၼ် တွင်ႈထၢမ်တေႃႇသြႃႇသမႃး ၸင်ႇၵွႆႈတေၸႃႉတေၼႃႈႁိူၼ်းၵၼ်။ မၼ်းပဵၼ်ၼင်ႇၼႆၶႃႈ ၵမ်ႈၼမ်ၼမ်ၶွင်ၶိူဝ်းတႆးႁဝ်းၶႃႈၼေႃႈ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃးလိူၼ်ၵိၵ်ႈ ပိူၼ်ႈလႄႇၵၼ်ယူႇယဝ်ႉ။ မင်ႇၵလႃႇလီ မင်ႇၵလႃႇမႅၼ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းၶႅမ်ႉလီၼႃႇ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၸႂ်ဝၼ်းလူႉဝၼ်းသုမ်း ၶိင်ႇၼႃႇလီၵွင်မွင်း ယၢမ်းမႅတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေယႃႉ ထူမ်ဝဵၵ်ႈၸွၼ်ႉၼႃႈလိၼ်လႄႈ သိုဝ်ႉၶၢႆတီႈလိၼ် ထူမ်ၼႃႈလိၼ် ၸႃႉၸိူဝ်းၼႆႉ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆဢမ်ႇပေႃးလွင်ႈၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူလိၼ်ၶိင်ႇဢႃႇလူး ၶႅမ်ႉလီၼႃႇၶႃႈ မိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ လႆႈလီၼႃႇၶႃႈ။ ဢၵျူဝ်းၼမ်တွၼ်းၽွၼ်းလီ လႆႈသုင် မိူၼ်ၼင်ႇထီးတီႈယူႇၼိူဝ်ၵွင်းမူး ၼိူဝ်ၵၢတ်ႇၼိူဝ်ၵျွင်း ယူႇတီႈသုင်ၼၼ်ႉၼႃႇ ပုင်ႇတႅၵ်ႈမၼ်းပဵၼ်ၼင်ႇၼၼ်။ ပေႃးၸိူင်ႉၼင်ႇၼၼ် ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ။ မိူဝ်ႈၼႆႉပဵၼ်ဝၼ်းၸူမ်ပႃးထႅင်ႈ ၶၢမ်ႇသၢင်ႇၺၢပ်ႇၸၢင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၵႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃႉ ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ဝၼ်းလီဝၼ်းမႅတ်ႈဝၼ်းထုၼ်း လိူၼ်ၸဵင်မူၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈႁၢင်ႈၶိူဝ်းတႆးႁဝ်း ဢမ်ႇလႄႇၵၼ်တႄႇၼႃႈႁိူၼ်းယၢဝ်း ဝၼ်းသိၼ်ဝၼ်းၽြႃး ဢမ်ႇဝႃႈမႂ်ႇ 8 ၶမ်ႈ လွင် 8 ၶမ်ႈၵေႃႈယဝ်ႉ လိူၼ်မူၼ်းလိူၼ်လပ်းၵေႃႈယဝ်ႉ ပၢႆဢမ်ႇပေႃးၶိူဝ်းတႆးႁဝ်းၶႃႈ ၸိူဝ်းၸႃႉပိူၼ်ႈပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းယႃႇတႃယေးၸွမ်းၵၼ်ယဝ်ႉ ပိူၼ်ႈဢမ်ႇလႄႇၵၼ်ၵၼ်ႉၵၼ် ၼႂ်းၺႃးဝၼ်းသိၼ်ဝၼ်းၽြႃး ၵွပ်ႈပိူဝ်ႈႁၢင်ႈလႃႇ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၸိူဝ်းၸႃႉပိူၼ်ႈၶိုင်ပွင်လႄႈ ၸိူဝ်းၸႃႉပိူၼ်ႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢွၼ်တၢင်းႁဝ်း ပိူၼ်ႈလႆႈႁူပ်ႉထူပ်းၺႃး ၽွၼ်းလီၽွၼ်းႁၢႆႉမႃး ဢွၼ်တၢင်းၼႆလႄႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်မွင်ၵေႃႉၵေႃႈ လုၵ်ႈလၢၼ် မီးပေႃႈမႄႈ မီးပိင်ႇၺႃႇၺၢၼ်ႇ လႆႈသင်ႇသွၼ်သုင်းမႃႉ ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ် မွင်ၵေႃႉၵေႃႈ ပေႃႈမႄႈလႆႈတၢႆပဵၼ် တၢႆပႅတ်ႈ ၸဵမ်မိူဝ်ႈၵေႃႉလဵၵ်ႉ ဢမ်ႇမီးသင်ႇသွၼ်သုင်းမႃႉ ဢေႃးဝႃႇတ တၢင်းၵျၢင်ႉလီၵမ်လီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ဢမ်ႇပွင်ႇၸႅင်ႈလႅင်းလီၼႆလႄႈ ႁဵတ်းႁႂ်ႈၵိုင်ႉၵၢင်ႉလႃႈလီႁဵတ်းၵႂႃႇ ၽႂ်လႂ်လႃႈလီတႄႇၼႃႈႁိူၼ်းၼႄႇ ဢမ်ႇၼၼ်ၵေႃႈ လႆႈလွၼ်ႈၶူဝ်းလဵင်းၵၼ်ႉၵၼ် ၺႃးဝၼ်းသိၼ်ဝၼ်းၽြႃးၼႆၸႃႉ ၸိူဝ်းၼႆႉ ၼႃႈႁိူၼ်းၼၼ်ႉ တၢင်းၽူဝ်တၢင်းမေးၼၼ်ႉ တေမီးတၢင်းယၢပ်ႇၵိၼ်းလွင်ႈလုၵ်ႈ လုၵ်ႈလၢင်းတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇဢဝ်တဝ်ႈဢဝ်ထၢၼ်ႇ ဢမ်ႇဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၶမ်ႈၵၢင်ၶိုၼ်းဝႃႈ တိုၼ်းဢမ်ႇႁဵတ်းဢၢင်ႈသၢင်ႈပွင် တိုၼ်းဢမ်ႇမေႃႁႃလဵင်ႉတွင်ႉ တိုၼ်းဢမ်ႇမီးပိင်ႇၺႃႇၺၢၼ်ႇ ပၢႆးႁူႉပၢႆးမေႃႁၢင်ႈႁေမဵဝ်း ၵုမ်ႇလူၺ်ႈတုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ ဢဝ်ဢုၵ်ႉၸႃႇပိၵ်ႉၸေးပေႃႈမႄႈၶဝ် ပၢင်တွင်ႇပၢင်လွင်း ၵႂႃႇလူႉၵႂႃႇသုမ်းဝႃႈ ႁဵတ်းႁႂ်ႈပေႃႈမႄႈ မႆႈတင်းတူဝ် မႆႈတင်းမႂ်း မၢၵ်ႇႁူဝ်ၸႂ်ၶမ်းၼႂ် ပေႃႈမႄႈပေႃးလႆႈၼမ်ႉတႃယွႆႉယူႇတႃႇသေႇ ၸႃႉၸိူဝ်းၼႆႉ မၼ်းယူႇတီႈတႄႇငဝ်ႈပၢၼ်ပဵၼ်ၵူၼ်းႁဝ်းၶႃႈ။ မွင်ၼႃႈႁိူၼ်း ဢမ်ႇမီးတၢင်းၵျၢင်ႉလီၵမ်လီ မွင်ၵေႃႉၵေႃႈ ၵုမ်ႇလူၺ်ႈၵႂႃႇတၢင်းၼႃႈပႅတ်ႈတိၵ်းတိၵ်း ဢမ်ႇလူလွမ်လုမ်းလႃးလုၵ်ႈလၢင်း ႁဵတ်းႁႂ်ႈလုၵ်ႈလၢင်းၼႆႉၵေႃႈ ပၢၼ်ပဵၼ်ပေႃႈမႄႈၼၼ်ႉ ၵိုင်ႉၵၢင်ႉလႃႈလီႁဵတ်းၵႂႃႇ ဢမ်ႇၼပ်ႉယမ်တေႃႇပုတ်ႉထသႃႇသၼႃႇ ဢမ်ႇၼပ်ႉယမ်တေႃႇၽြႃးတြႃးသင်ႇၶႃႇ ဢမ်ႇၼပ်ႉယမ်ဝႃႈ ဝၼ်းလႂ်ပဵၼ်ဝၼ်းသိၼ်ဝၼ်းၽြႃး ၵိုင်ႉၵၢင်ႉလႃႈလီႁဵတ်းၵႂႃႇ ၵွပ်ႈပိူဝ်ႈဝႃႈ ဝၼ်းသိၼ်ဝၼ်းၽြႃး တီႈပိူၼ်ႈဢမ်ႇလႄႇၵၼ်တႄႇၼႃႈႁိူၼ်းၼႄႇ ႁဵတ်းပွႆးပၢင်ၶႅၵ်ႇတေႃႉၶူဝ်းလဵင်း ယူႇၵိၼ်ၵၼ်ပဵၼ်ၽူဝ်ပဵၼ်မေးၼႄႇ ၽူဝ်မေး ဢမ်ႇလႄႇၵၼ်ၼွၼ်းၸွမ်းၵၼ်ၼႄႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၽူႈပွင်ႇၸႅင်ႈလႅင်းလီ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ပိူၼ်ႈဢမ်ႇၶႂ်ႈလႆႈလုၵ်ႈမိူၵ်ႈလိူင်ႇ ပီႈၼွင်ႉႁဝ်းၶႃႈ။ ပိူၼ်ႈလႆႈၶႂ်ႈလႆႈႁႂ်ႈလုၵ်ႈလၢင်းၼၼ်ႉ ပဵၼ်ၵူၼ်းႁၢင်ႈလီလႅပ်ႈလဝ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ပိူၼ်ႈပဵၼ်ၵူၼ်းလီၵူၼ်းလဝ်း ပၢၼ်ပဵၼ်ၵူၼ်းႁဝ်း ဢမ်ႇတိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇ ၵႃႇယတူဝ်ၶိင်း တင်းယိင်းလႄႈၸၢႆး ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇသေလႄႈ တင်းလႅင်းပၢင်ႇ လွင်ႈဝၼ်းသိၼ်ဝၼ်းၽြႃး ထွင်ႇပိူင်ပၼ်လုၵ်ႈလၢင်းလုၵ်ႈလၢၼ် တီႈတေမႃးတႄႇသၼ်ႇထေႇၼႂ်းတွင်ႉမႄႈ ပိူၼ်ႈထိုင်ငိူင်ႉဝႄႈၵၼ်ၶႃႈ။ ၵွပ်ႈပိူဝ်ႈဝၼ်းသိၼ်ဝၼ်းၽြႃး ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈလႄႇၵၼ်ၵႂႃႇၵၢၼ်ၵႂႃႇၵျွင်း သၢင်ႈပႃႇရမီႇတူဝ်ၽႂ်ၸႂ်မၼ်း ၼင်ႇႁိုဝ်ပၢၼ်ပဵၼ်ၵူၼ်းၵေႃႈယဝ်ႉ တေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းသေလႄႈ ပေႃးၼႃႈႁိူၼ်းလႂ် ယိင်းၸၢႆးလႂ် ဢမ်ႇပွင်ႇၸႂ်ယဝ်ႉ တိုၵ်ႉၼွၼ်းၸွမ်းၵၼ် တိုၵ်ႉတႄႇၼႃႈႁိူၼ်းယူႇ ၵေႃႈၵႆႉလႆႈၺႃး ၽီလူး ၽီၽၢႆး ၽီမိူၵ်ႈ ၽီလိူင်ဝႃႈ ၽီၸိူဝ်းၸႃႉပိူၼ်ႈလၵ်ႉပၢႆႈ မိူင်းငရၢႆးဝႃႈ ၶိုၼ်ႈမႃးတႄႇသၼ်ႇထေႇယူႇၼႂ်းတွင်ႉမႄႈၼၢင်း ၵွပ်ႈပိူဝ်ႈဝႃႈ ပိူၼ်ႈလႆႈၵၼ်ႉၵၼ်ၼွၼ်းၸွမ်းၵၼ် ၺႃးဝၼ်းသိၼ်ဝၼ်းၽြႃး တႄႇၼႃႈႁိူၼ်း ၺႃးဝၼ်းသိၼ်ဝၼ်းၽြႃး ၽီလီၽီမႅတ်ႈ ၵူၼ်းလီၵူၼ်းမႅတ်ႈ ပိူၼ်ႈၵႂႃႇၵၢၼ်ၵႂႃႇၵျွင်းၵၼ်သဵင်ႈ ပိူၼ်ႈၵျၢင်ႉလီၵမ်လီၵၼ်သဵင်ႈ ၸိူဝ်းၸႃႉၽီမိူၵ်ႈၽီလိူင်ၼၼ်ႉ ထိုင်လႆႈမႃးတႄႇသၼ်ႇထေႇ ႁဵတ်းႁႂ်ႈပေႃးမႃးတႄႇၼႂ်းတွင်ႉမႄႈယဝ်ႉ ၵမ်းလိုၼ်းသုတ်း ပေႃးၵိူတ်ႇဢွၵ်ႇပဵၼ်ၵူၼ်းမႃး မိူၵ်ႈမိူၵ်ႈလိူင်လိူင်ၼႃႇ ဢမ်ႇႁဵတ်းႁၢင်ႈႁေမဵဝ်း ၶိူဝ်းတႆးႁဝ်းၼပ်ႉယမ်ၼင်ႇၼႆၶႃႈ။ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ ၽႂ်လႂ်ငိူင်ႉဝႄႈလႆႈ ဢဵၼ်ဢၢၼ်းဝႃႈ တေမီးလုၵ်ႈလီလုၵ်ႈမႅတ်ႈၵႂႃႇၼႃႈ ပိူၼ်ႈၵေႃႈလႄႇၵၼ်ၵျၢင်ႉၵမ်ၼင်ႇၼႆ ဢမ်ႇၸႂ်ႈၶေႃႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ၵမ်ႈၼမ်ၼမ် ပိူၼ်ႈလႄႇၵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉမွင်ၵေႃႉ ဢဝ်တၼ်ႇႁႃႇပဵၼ်ယႂ်ႇ ဢဝ်ၵိလေႇသႃႇတၼ်ႇႁႃႇပဵၼ်ယႂ်ႇထူဝ်းတၢင်း ပိူၼ်ႈၵေႃႈတေလႆႈႁူပ်ႉထူပ်းၺႃး မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ မွင်ၵေႃႉ လုၵ်ႈႁဝ်းတိုၵ်ႉၵေႃႉလဵၵ်ႉ တမ်ႉပဵၼ်ႁင် ပေႃႈၸေးလေးမၼ်း တမ်ႉတိုဝ်ႉတၼ်း မိူၼ်ၼင်ႇပေႃႈၸေးလေးဝႃႈ တူၺ်းဢဝ်ၶႃႈလႄႈ။ ၵမ်းလိုၼ်းသုတ်းမႃး ပေႃးမၼ်းၸမ်တေပဵၼ်မၢဝ်ႇပဵၼ်သၢဝ်ၶိုၼ်ႈမႃးယဝ်ႉ လႄႇၵၢင်ၶမ်ႈၵၢင်ၶိုၼ်းဝႃႈ ပဵၼ်ၼၢင်းယိင်းၵေႃႈ မႃးၼွၼ်းႁိူၼ်းၼွၼ်းယေးဝႃႈ တူၺ်းဢဝ်ၵူၺ်းလႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်လဵင်ႉလုၵ်ႈလၢင်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈငၢႆႈငၢႆႈ။ ၽိူဝ်ႇတေပဵၼ်ၵူၼ်းမုၼ်းပဵၼ်ႁၢင်ႈ ၽိူဝ်ႇတေယႂ်ႇမႃးပဵၼ်မၢဝ်ႇပဵၼ်သၢဝ် ၽိူဝ်ႇၶဝ်တေမီးၵူပ်ႉမီးၵူႈလႆႈ တၢင်းယိူၼ်ႉၵၼ်ႈ တၢင်းႁၢမ်ႈသီး ပၢၼ်ပဵၼ်ပေႃႈမႄႈ တၢၼ်ႇၵၢၼ်သေႃႉသူၼ်း ႁႂ်ႈလုၵ်ႈလၢင်းႁဝ်း မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၵျၢင်ႉလီၵမ်လီ မၼ်းၵေႃႈပဵၼ်ပုၼ်ႈဢယေးယႂ်ႇ တေႃႇၸိူဝ်ႉၶိူဝ်းႁဝ်း တေႃႇတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈထိုင်ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ဢဝ်ၵိုၵ်းဝႆႉၸွမ်းသႃႇသၼႃႇ ၵိုၵ်းဝႆႉၼိူဝ်ၵၢၼ်ႇၼိူဝ်ၵျွင်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး တေၸွႆႈၵၼ်သိုပ်ႇသၢၼ် တိုဝ်းၵမ်ၵၼ်ၵႂႃႇ ပဵၼ်ပုၼ်ႈၽွၼ်းလီၼႃႇလႄႈ ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး ၵႃႈၼၼ်ႉၵူၺ်း။ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆးႁဝ်းၶႃႈလႆႈ ၶိတ်းတူၵ်းႁူၺ်ႈတူၵ်းလွႆ ဢမ်ႇလႆႈဢွၼ်ႁူဝ်ထူဝ်းတၢင်း ႁႂ်ႈပီႈၼွင်ႉတႆး လႆႈတဝ်ႈၵုမ်ႇတဝ်ႈဢုင် ပိတ်ႉၽုၼ်ႇမုၵ်ႉလဵၼ်ႇ ယူႇပႅတ်ႈလၢႆ ယူႇလၢႆၵိၼ်လူင် ပႅတ်ႈၵႂႃႇပဵၼ်ဝၼ်းဝၼ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တိုၵ်ႉလႆႈၶဝ်ႈမႃးထွမ်ႇယိၼ်းၼႆၵေႃႈ ယႃႇပေၵိုင်ႉၵၢင်ႉသေၼႄ ထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းသေလႄႈ ႁဝ်းတေလႆႈပွင်ႇၸႂ်ၼႂ်းၸေႇတၼႃႇ တီႈႁဝ်းၶႃႈၶိုင်ပွင် ယိပ်းယိုၼ်ႈသူင်ႇပၼ်လုၵ်ႈလၢၼ်ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈတေဝႆႉၸိုဝ်ႈတိုဝ်းၵမ် ဝႆႉလူတူၺ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလီဝၼ်းပႅတ်ႈ ၼႂ်းပီတေမႃး ၼႂ်းပီသႃႇသၼႃႇ 2568 ဝႃႇ ပီဢင်းၵိတ်ႉ 2025 သၵ်ႉၵရဵတ်ႈပီတႆး 2119 ၼီႈ ပီၵေႃးၸႃႇ 1387 ၶု တီႈတေၸႂ်ႉတိုဝ်းၵမ် ၼႂ်းပီတေမႃး ၶိုင်ပွင်ယဝ်ႉ ပေႃႉဢွၵ်ႇမႃးယဝ်ႉ ဢိတ်ႇဢွၵ်ႇမႃးယဝ်ႉ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ် တွင်ႈထၢမ်တီႈၼၼ်ႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ပေႃးပဵၼ်တီႈၵျွင်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်ႉသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ ဢဵၼ်ဢၼ်တီႈပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တေလႆႈလူတူဝ်လိၵ်ႈတူဝ်လၢႆး မီးတင်းလိၵ်ႈတႆး မီးတင်းလိၵ်ႈထႆး မေႃလိၵ်ႈတႆး မေႃလိၵ်ႈထႆး မေႃလိၵ်ႈထႆး မေႃလိၵ်ႈတႆး ၵေႃႈလူလႆႈ မေႃတင်းသွင်မဵဝ်းၵေႃႈလီၼႃႇ။ တႃႇတီႈတေတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် တေၼႃးႁိူၼ်းလႆႈဝၼ်းလႂ် ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ႁူဝ်ဝၢႆႇၶဝ်ႈ ဝၼ်းလႂ်ပဵၼ်ဝၢႆႇဢွၵ်ႇ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၼပ်ႉတွၵ်ႇယဝ်ႉ သေၶျွင်ႉသေၶျႃး တႃႇပီႈၼွင်ႉတႆး တေလႆႈသိုပ်ႇသၢၼ်တိုဝ်းၵမ်ၸွမ်းၵၼ်ၵႂႃႇၼေႃႈ။ ဝဵင်းၵဵင်းမႆႇ ပဵၼ်ၸဝ်ႈၶွင်ပပ်ႉလႆႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ လုၵ်ႉတၢင်းၼႂ်းသုတ်းၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဢၼ်ၼႆႉၶႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ်ၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈသႅင်ႇပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ တၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈ မႄႈပႃႈယုၼ်ႉ ပေႃႈပုင်ႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ၊ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ႇယႃႇ ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ။ ယူႇတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းၵျႃႇသပတေး ဝၼ်းၽတ်း၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိုၵ်းပႅၵ်ႉဝႃႈ ႁဵတ်းႁၢင်ႈႁဵတ်းပၢင် ၼုင်ႈၶူဝ်းလဵင်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီ သွမ်ႈထဝ်ႈသွမ်ႈၼုမ်ႇ ဢမ်ႇလႄႇၵၼ်သုင်းသွင်ႇၸႂ်ႉ။ ဢၼ်ဢຳၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ်သီလမ် ယဝ်ႉၵေႃႈ သီလႅင်ထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယိပ်းလူၺ်ႈၵၼ်ၼေႃႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ်သီမူၼ်ႇ ထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵထိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄးၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉၶႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ပပ်ႉပႅၵ်ႉၵထိင်ႇတႆးပၢၼ်ၵဝ်ႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈ တွင်ႈထၢမ်ပပ်ႉ ပႅၵ်ႉၵထိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ဝၢႆးသေဢွၵ်ႇဝႃႈ မိူဝ်ႈသိၼ်ပူၼ်ႉပူၼ်ႉမႃးၵေႃႈ လႆႈႁူပ်ႉထူပ်းၺႃး လွင်ႈၼုသတိ တင်း 10 ယိူင်ႈ 10 ပိူင်ၶႃႈ။ ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ၊ သီႇလႃႇၼုသတိ၊ ၸႃႇၵႃႇၼုသတိ၊ တေႇဝတႃႇၼုသတိ၊ ဢုပထမႃႇၼုသတိ။ လႆႈမႃးယဝ်ႉ ၸဵတ်းၼုသတိ။ သိၼ်ၼႆႉၵေႃႈ ပဵၼ်လၼ်ႇလိူၼ်ၸဵင်မူၼ်း တေလႆႈဢဝ် မရၼၼုသတိ ပိုၼ်ၽႄႈပၼ် ပဵၼ်ၼမ်ႉၵႂၢမ်း ၽတ်းႁေႃးၶွင်ၸဝ်ႈသြႃႇပၼ်ႇတိတ ပေႃႈမုၼ်ၸဝ်ႈတႃႇသႅင်ႁဝ်းၶႃႈ။ ထွမ်ႇငိၼ်းၸွမ်းၵၼ်သေလႄႈ မရၼၼုသတိ ပဵၼ်ၼင်ႇႁိုဝ် သျႄးပၼ်ၼမ်ၼမ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈငိၼ်းၸွမ်းၵၼ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၵမ်းၼႆႉ မရၼၼုသတိ၊ မရၼၼုသတိၼႆႉ ပေႃးဝႃႈႁဝ်းမေႃၸဵၼ်းၸႃးၼႆ တေတၢႆလႄႈလႄႈ ပၺ်ႇၺႃႇၸူဝ်ႈၼႆႉဝႃႈ ၼေႃႈ၊ တေတၢႆဢႃႈ သမ်ႉပၺ်ႇၺႃႇၸူဝ်ႈၼႆႉၼေႃႈ။ ႁိုဝ်လႄႈ သမ်ႉၺႃးၸူဝ်ႈၼႆႉ တေတၢႆ ပေႃးတေတၢႆ ၺႃးၸူဝ်ႈထႅင်ႈၼႆ။ ႁဝ်းဝႃႈႁဝ်းပဵၼ်ၵူၼ်းဢဝ် ႁဝ်းမၢၵ်ႈမီးလီပဵၼ် ၵတ်းယဵၼ်ၶႅမ်ႉၶျႃႇ ဢုၵ်ႉၸႃႇငိုၼ်းၶမ်း ႁဝ်းဢမ်ႇပွင်လူႇဢမ်ႇပွင်တၢၼ်း ႁဝ်းမီးဝႆႉၵွင်ၵွင်ၵေႃႇၵေႃႇယဝ်ႉ ဢမ်ႇဝႃႈႁိူၼ်း ဢမ်ႇဝႃႈယေး ဢမ်ႇဝႃႈတူင်ႈ ဢမ်ႇဝႃႈၼႃးၼေႃႈ ဢမ်ႇဝႃႈၵႃးဝၢၼ်ႇၵႃးလူင် မီးၼႆမဵဝ်းၼႃႇ ႁဝ်းဢမ်ႇပွင်လူႇဢမ်ႇပွင်တၢၼ်းၼႆႉ ႁဝ်းဢမ်ႇပွင်ႁဵတ်းတႃႇၼၵုသူဝ်ႇသင် ၽိူဝ်ႇတၢႆမႃး ၺႃးၸူဝ်ႈၼေႃႈ ၵမ်းၼႆႉ တေတၢႆလီလီ ႁဝ်းသမ်ႉပႆႇၸႅၵ်ႇၽႂ် ပိူၼ်ႈမႃးယွၼ်းဢဝ်ၼႃႇ။ ႁိူၼ်းတေပၼ်ၽႂ်၊ ၼႃးတေပၼ်ၵေႃႉလႂ်၊ ဢၼ်ၼႆႉတေၸႅၵ်ႇပၼ်ၽႂ်လႃႇ၊ ၵေႃႉၼႆႉတေလုၵ်ႉလႆႈဢၼ်လႂ်လႃႇ၊ မႃးထၢမ်ယဝ်ႉ။ ပေႃးဢမ်ႇပၼ် လႆႈလူးၼႆႉ၊ ဢမ်ႇလႆႈဢဝ်ၼႃႇ။ မႆႈၸႂ်ႁဝ်းပဵၼ်ၸူၼ်ထႅင်ႈဢဝ်လႃႇ၊ တေတၢႆမႃးၺႃးၸူၼ်ထႅင်ႈၵွၼ်ႇ၊ ၸူၼ်လုၵ်ႈၸူၼ်လၢင်း ၼေႃႈ၊ ၸူၼ်ပီႈၸူၼ်ၼွင်ႉ မႃးဢဝ်လူး။ ၵမ်းၼႆႉ ပေႃးဢမ်ႇပၼ်သမ်ႉယဝ်ႉ ၵမ်းၼႆႉ ပေႃးဢမ်ႇပၼ်ၼႆ တေလီ၊ ပေႃးသူတၢႆၵႂႃႇ ဝၼ်းၼႆႉ တေၽိတ်းၵၼ်တင်းလင် ၼႆ ႁဝ်းသမ်ႉမီးပီႈႁီႈသဵင်ႈဢဝ်ၼႃႇ မႂ်းၼေႃႈ၊ ဢၼ်ၼႆႉပၼ်ဢၼ်ၼၼ်ႉ ဢၼ်ၼႆႉပၼ်ဢၼ်ၼၼ်ႉလႄႈ ၼႆ ၵွႆးလၢတ်ႈၵွႆးဝႆး ၵွႆးလၢတ်ႈၵွႆးဝႆးၼႃႇ။ ၸွင်ႇဝႃႈ တေတၢႆၺႃးၸူၼ်ၼႃႇ မေႃတၢႆ၊ မၼ်းမေႃတၢႆဝႃႈၼေႃႈ။ မၼ်းမေႃတၢႆဝႃႈ။ ပေႃးဝႃႈမေႃတၢႆ ပေႃးၼႆတႄႉ ႁဝ်းလူႇႁဝ်းတၢၼ်းဝႆႉ ႁဝ်းႁဵတ်းတၢင်းလီတၢင်းမျၢတ်ႈဝႆႉ ပေႃးၼႆတႄႉ လီၼႃႇ လီၼႃႇ။ ႁွမ်ဝႆႉၵေႃႈ ပေႃးလူဝ်ႇႁဝ်း ႁွမ်ဝႆႉၼမ် ႁဵတ်းလူႇႁဵတ်းၵၢၼ်တႃႇၼတိၵ်းတိၵ်း လူႇတၢၼ်းဝႆႉတိၵ်းတိၵ်း ႁဝ်းတေတၢႆမႃး ၽႂ်ဢမ်ႇၵႂႃႇႁိမ်ဢဝ်တႃႇၼႁဝ်းဝႃႈၼေႃႈ ၽႂ်ဢမ်ႇႁိမ်ဢႃႈ။ ႁဝ်းလူႇၼမ်ႉမေႃႇၵေႃႇၼမ်ႉၶူမ်ဝႆႉ ႁဝ်းလူႇၵၢၼ်ႇလူႇၵျွင်းလူႇမွင်းလူႇၵွင်ဝႆႉၼႆၵေႃႈ ႁဝ်းတေတၢႆမႃးၵေႃႈ လုၵ်ႈလၢၼ်ႁဝ်းၵေႃႈ ဢမ်ႇမႃးယွၼ်းဢဝ် ၵမ်းၼႆႉ မႂ်းလူႇၵွင်ၵႆၵျွင်း မႂ်းလူႇမွင်းၵႃႈၼၼ်ႉၵေႃႈ တေၵႂႃႇဢဝ်ၼႃႇ ၼႆၵေႃႈ ဢမ်ႇမႃးမွၵ်ႇႁဝ်းဢိတ်းဢေႃႈ။ မႂ်းလူႇသဝ်ၵျွင်းလၢႆလႅမ်ႈၵေႃႈ တေၵႂႃႇဢဝ်မႃး ၼႆ ၽႂ်ဢမ်ႇဝႆႈ ပေႃးၵေႃႈ ယဝ်ႉသွႆး လၢၼ်တၢႆၵေႃႈ ပဵၼ်ပုၼ်ႈႁဝ်းမူတ်းယဝ်ႉ ႁႂ်ႈမေႃတၢႆၵမ်းဝႃႈ တေတၢႆလွတ်ႈၸူၼ်ဝႃႈ။ ၵူၼ်းႁဝ်းၼႆႉ ပေႃးမေႃႁွမ်ဝႆႉလၢႆလၢႆ မေႃလူႇမေႃတၢၼ်းဝႃႈတႄႉ တၢႆဢမ်ႇလွတ်ႈၸူၼ် ၼႆဝႃႈ ႁႂ်ႈသတိယင်းၽႂ်မၼ်းၼေႃႈ။ ၵမ်းၼႆႉ ႁဝ်းဝႆႉပၼ်ယဝ်ႉ ႁဝ်းဝႆႉပၼ်လုၵ်ႈႁဝ်းလၢၼ်ႁဝ်းဢႃႈ ႁဝ်းဝႃႈႁဝ်းတၢႆၵႂႃႇ ႁဝ်းဝႆႉပၼ်လုၵ်ႈလၢၼ်ႁဝ်း ဢၵျွင်း ပေႃးဝႃႈႁဝ်းမီးၵုသူဝ်ႇတၢင်းလီၼၼ်ႉ ႁဝ်းတေမႃးၸမ်ငိုၼ်းၶမ်းၼၼ်ႉႁႃႉ သမ်ႉမႃးၸမ်လႆႈၵဝ်ႇၼေႃႈ။ ၵူၺ်းၵႃႈ ၵၢၼ်တၢင်းလီၵေႃႈ ႁဝ်းမီးၸႅၵ်ႇၵေႃႈ ၸႅၵ်ႇဝႆႉပၼ်ၶဝ် ပေႃးလႆႈၸိုင် ႁဝ်းမႃးၵိူတ်ႇၵေႃႈ ပေႃးမေႃၵိူတ်ႇၵေႃႈလီ ၼႆဝႃႈ မေႃၵိူတ်ႇလႆႈႁိုဝ် ၵႂႃႇၵိူတ်ႇၵႃႈလႂ်လႃႇ ၵႂႃႇၵိူတ်ႇတီႈဢၼ်ၵူၼ်းပုတ်ႉထသႃႇသၼႃႇ ၵႂႃႇၵိူတ်ႇတီႈဢၼ်မေႃပိူၼ်ႈမေႃၵိၼ်မေႃလူႇ ၵႂႃႇမေႃၵိူတ်ႇတီႈဢၼ်ပိူၼ်ႈႁူႉၽြႃးတြႃးသင်ႇၶႃႇ ဢၼုၺႃႇတထမ်ႇမဝႃႇၸႃႇ ပိူၼ်ႈမေႃလၢတ်ႈမေႃသွၼ် ပိူၼ်ႈဢွၼ်လီၼၼ်ႉ ႁႂ်ႈမေႃၵႂႃႇၵိူတ်ႇၵႃႈၼၼ်ႉ ၼႆဝႃႈ မၼ်းၸင်ႇၵတ်းၸႂ်ၶေႃးၶျၢမ်းသႃႇလႄႈ တွင်းဝႃႈ မေႃတၢႆၵေႃႈ ႁႂ်ႈမေႃၵိူတ်ႇဝႃႈ။ ၵမ်းၼႆႉ ပေႃးၵႂႃႇၵိူတ်ႇတီႈဢၼ်မေႃပွင်ႉမေႃလႃႇ မေႃဝႃႈယၵ်ႉ မေႃဝႃႈၽီ မေႃဝႃႈၽိူဝ်ႉ မေႃဝႃႈၽီၵိၼ်ၼိူဝ်ႉ မေႃဝႃႈၽိူဝ်ႉႁၵ်းၶေႃး ပေႃးၼႆတႄႉ ၵႂႃႇၵိူတ်ႇၵေႃႈ ဢမ်ႇသၢၵ်ႈသႃႇ ယိၼ်းသဵင်ပွင်ႉသဵင်လႃႇ ၵူႈဝၼ်းၵူႈဝၼ်း ယႂ်ႇမႃးၵေႃႈ မိူၼ်မၼ်းဢူႈမႄႈၸိူဝ်းၼၼ်ႉယဝ်ႉ ယႂ်ႇမႃးၵေႃႈ မိူၼ်ဢူႈမႄႈ ဢမ်ႇငႄႈဢမ်ႇယဵၼ် ဢမ်ႇသဵၼ်ႇသူႇတေႃႇၵွင်းယဝ်ႉ ၼႆဝႃႈ ပေႃးဢမ်ႇမေႃၵိူတ်ႇၼေႃႈ။ ပေႃးမေႃၵိူတ်ႇ ပေႃးၼႆတႄႉ ၵတ်းၸႂ်ၶေႃးၶျၢမ်းသႃႇ ၵိူတ်ႇၵႂႃႇၵေႃႈ လီမႃးယဝ်ႉ ၼႆဝႃႈ တၵႃႇၶဝ် ၼႆႉပဵၼ်ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈၼေႃႈ။ မိူဝ်ႈႁဝ်းတိုၵ်ႉယူႇလူၺ်ႈလူမ်းၼႆႉ လူဝ်ႇလႆႈၸူမ်းတႃႇၼ လႄႈ လူဝ်ႇလႆႈၸူမ်းသီႇလ လူဝ်ႇလႆႈၸူမ်းသမထၽႃႇဝၼႃႇၼေႃႈ။ တေၵႂႃႇတေယၢင်ႈ တေပႆတေဢႆတေလၢတ်ႈၼႆႉၵေႃႈ ႁႂ်ႈပေႃးသတိဝီႇရိယတူဝ်ႁဝ်းသေ သေၼႆႉ လီႁႄႉပိူၼ်ႈယဝ်ႉ ယႃႇႁႂ်ႈမၼ်းလူႉ ယႃႇႁႂ်ႈမၼ်းလႅဝ် ႁႂ်ႈလႆႈထိုင်ၽႅဝ် ဢတိမၽေႃး ဢၸႃႇသုတ်ႉၸႃႇၸိင်ႇ ၽႂ်မၼ်းၼေႃႈ။ ၵွပ်ႈပိူဝ်ႈၼႆ လွင်ႈဝႃႈ မရၼႃႇၼုသတိၼႆႉ ႁႂ်ႈမေႃတၢႆၵမ်းၼႆဝႃႈ ၽူႈသိၼ်ၽူႈထမ်းႁဝ်းၶဝ် ၵူႈၵေႃႉၵူႈၵူၼ်း ႁဝ်းတၢႆႁႂ်ႈပေႃးလွတ်ႈၸူၼ်ၼႆၵမ်းၼႆႉ မီးငိုၼ်းမီးၶမ်း မေႃထပ်ႉတႃႇၼ ႁဝ်းမီးတူဝ်မီးၸႂ် မေႃႁဵတ်းသီႇလ မေႃႁဵတ်းသမထၽႃႇဝၼႃႇဝႃႈၼေႃႈ။ ၵႃႇယၶၼ်ႇထႃႇတူဝ်ႁဝ်းၼႆႉတႄႉ မၼ်းပဵၼ်ၼီႈပဵၼ်ၸူၼ်ဝႆႉ မၼ်းဢွၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇၼေႃႈ။ ပေႃးဝႃႈႁဝ်းႁၢင်ႈလီၼႆႉ ႁဝ်းၸူမ်းၼႃႇ၊ ပေႃးဝႃႈႁဝ်းႁၢင်ႈၸႃႉ သမ်ႉၸႂ်လပ်းမူတ်းၼႆ ဢဝ် ယၢပ်ႇယွႆႈ ၵႃႇယၶၼ်ႇထႃႇလူင်ႁဝ်းၼႆႉ တိၵ်းတိၵ်းဢႃႈၼေႃႈ။ ၸင်ႇဝႃႈ ၵူၼ်းႁဝ်းၼႆႉ ပေႃးတြႃးဢမ်ႇၶဝ်ႈတူဝ်ၶဝ်ႈၸႂ်ၼႆ ၽႂ်ၵေႃႈယဝ်ႉ မၼ်းပဵၼ်တူတ်ႈယူႇၵေႃႈ ဝၢင်းဢၢႆႈတူတ်ႈဢီႇတူတ်ႈ မၼ်းၵေႃႈၸႂ်လမ်ဢႃႈ။ မၼ်းတႃမွတ်ႇယူႇၵေႃႈ ဝၢင်းၶိင်းတႃမွတ်ႇ ဢၢႆႈတႃမွတ်ႇ ဢီႇတႃမွတ်ႇၵေႃႈ မၼ်းၵေႃႈၸႂ်လမ်ဢႃႈ။ ပေႃးမီးမၢၵ်ႇတႃတြႃး မီးႁူဝ်ၸႂ်တြႃး ပေႃးၼႆတႄႉ ၵႃႈပိူၼ်ႈၶႂ်ႈဝႃႈမႃး မီးတၢင်းၸႂ်လမ်ၼေႃႈ၊ မီးတၢင်းၸႂ်လမ် ပိူၼ်ႈႁၼ်တႄႉ ပိူၼ်ႈႁူႉတႄႉ မၼ်းပဵၼ်တႄႉ ပိူၼ်ႈၸင်ႇဝႃႈတႄႉၼႃႇ။ မၼ်းတေၵႂႃႇၸႂ်လမ်ၵႃႈလႂ်။ ၵမ်းၼႆႉ ပေႃးမၼ်းမီးၸႂ်တြႃး ပေႃးၼႆတႄႉမႃး ဝၢင်းၵမ်းလဵဝ်ဢႃႈ ၵဝ်ပဵၼ်ၼေႃႈ ၵဝ်ႁႃမၼ်းၵိၼ်မၼ်းၼႃႇ ယွၼ်းၵိၼ်မၼ်းၼႃႇ မၢင်ၵမ်းလဵဝ်ဢႃႈ။ တွင်းဝႃႈ တေႃးသဢမ်ႇဢွၼ်လီ ပႂ်ႉၵႆႉပႃးၶီတုၵ်ႉယၢၵ်ႈၼေႃႈ။ မီးၸႂ်တြႃးၼႆႉ ဢၼ်ႁဝ်းပဵၼ်ယူႇ ဢၼ်ထုၵ်ႇၸႂ်ပိူၼ်ႈ ဢၼ်မႅၼ်ႈၸႂ်ၸႃႇတႃပိူၼ်ႈၼၼ်ႉ ပေႃးပိူၼ်ႈဝႃႈမႃး မၼ်းၵႆႉ တၢင်ႇတေႃးသဢွၵ်ႇၼၼ်ႉ တွင်းဝႃႈ ပေႃးမီးၸႂ်တြႃးတႄႉပဵၼ် တၵႃႇၶဝ်ဝႃႈ ပိူၼ်ႈဝႃႈ ဢိင်ႁၢင်ႈၸႃႉၵႄႈၼႆၵေႃႈ ယွၼ်းၵိၼ်ႁၢင်ႈမၼ်းၼႆၵေႃႈၼေႃႈ။ ပိူၼ်ႈဝႃႈ ဢလူဝ်း လဝ်ႈလီဝႆႉၵေႃႈ ဝၼ်းၼႆႉတႄႉၵေႃႈ ယုမ်ႉမႃးၵမ်းလဵဝ်ၼေႃႈ။ ႁူႁဝ်းတႄႉ ၵျိူၵ်ႈသဵင်လီၵႄႈ၊ ၸႂ်ႁဝ်းၵျိူၵ်ႈၵႂၢမ်းလီၵႄႈၵေႃႈ ၵူၺ်းသဵင်လီလႄႈ ၵႂၢမ်းလီၼႆႉ ႁဝ်းဢၼ်ႁဵတ်းၼၼ်ႉ ႁဝ်းသမ်ႉၵျိူၵ်ႈၼႆႉ မၼ်းလီလႄႈ တွင်းဝႃႈ ပေႃးႁူၸႂ်ႁဝ်းၵျိူၵ်ႈၵေႃႈ ႁဝ်းလႆႈၵျိူၵ်ႈႁင်းၽႂ်မၼ်းၼႆၵမ်း၊ ႁဵတ်းၵၢၼ်လီၵုသူဝ်ႇႁင်းၽႂ်မၼ်းသေၵမ်းၼႆ။ ဢၼ်ႁဝ်းၵတ်းၸႂ်ၶေႃးၶျၢမ်းသႃႇၼႆႉ ယွၼ်ႉႁဝ်းမီး ၸေႇတၼႃႇသတ်ႉထႃႇၼၼ်ႉယဝ်ႉဝႃႈၼေႃႈ။ ပဵၼ်ၵူၼ်းႁဝ်းၼႆႉ မေႃႁဵတ်းမေႃသၢင်ႈၼႆႉ ပဵၼ်တႃႇၵုသူဝ်ႇ တႃႇႁဝ်းတေလႆႈၼၼ်ႉ မၼ်းသူႇလႆႈဝႃႈ။ ပေႃးမေႃႁဵတ်းမေႃသၢင်ႈၼႆႉ ၵုသူဝ်ႇၼႆႉလီၼႃႇ မၼ်းမျၢတ်ႈၼႃႇ ႁဝ်းၵျၢင်ႉလီၵမ်လီဢေႃႈၼေႃႈ။ ႁဝ်းဝႃႈပုင်ႇၸၢမ်ႇတႅၵ်ႈလႃႈ မိူၼ်ၼင်ႇတၵႃႇၶဝ်မႃး သွၵ်ႈတႄႇမႃးၵမ်သိၼ်ႁႃႈသိၼ်ပႅတ်ႇၼႆ ၵမ်းၼႆႉ မႃးတေႃႇတသၼႆလူးၼေႃႈ။ ပေႃးႁဝ်းမိူဝ်းၽႅဝ်ၵႃႈႁိူၼ်းမႃးတႄႉတႄႉ ႁဝ်းမႃးႁႃႉၼႆ ပိူၼ်ႈၼႃႇ သမ်ႉပေႃးဝႃႈ မီးၵူၼ်းသမ်ႇမုၵ်ႉၵလေးႁဝ်းၼႆ ၶိင်းၵႂႃႇသွၵ်ႈတႄႇၶဝ်ၼႆႉ ၵႂႃႇၵမ်သိၼ်ၶဝ်ၼႆ ၶဝ်မႃးႁႃႉ ၶဝ်မျၢတ်ႈၼႃႇႁႃႉ ဝႃႈၼႆတႄႉ ပေႃးမီးၸႂ်တြႃး ဝႃႈၼႆတႄႉ တေႃးသၽုတ်းမႃးၵမ်းလဵဝ်ဢႃႈ။ ပေႃးၽုတ်းမႃးၵွၼ်ႇၼႃႇ မႃးၵျၢင်ႉမႃးၵမ်ၵေႃႈ ဢဝ်လမ်ပႅတ်ႈၸွမ်းၵၼ်ၵႂႃႇမူတ်းယဝ်ႉလူး။ ပေႃးၸႂ်ႁဝ်းလမ် ဢဝ်လမ်သဵင်ႈယဝ်ႉလူး။ ယႃႇပေႁႂ်ႈလမ်ၼႃႇ။ ပိူၼ်ႈဝႃႈ ၵႃႈယဝ်ႉ ပိူၼ်ႈယွင်ႈယႃႇပေၸွမ်း ပိူၼ်ႈသႄႉယႃႇပေၶီ။ ပိူၼ်ႈဝႃႈ ၵေႃႈယဝ်ႉ ႁဵတ်းၵၢၼ်တၢင်းလီၼႆႉ ပိူၼ်ႈၶႂ်ႈဝႃႈႁိုဝ်ဝႃႈ ပိူၼ်ႈၶႂ်ႈသႄႉႁိုဝ်သႄႉ ပိူၼ်ႈၶႂ်ႈၼႄႁိုဝ်ၼႄ ၼေႃႈ ႁဵတ်း သႂ်ႇ ႁဵတ်းတပႄးၸဝ်ႈတေမီး ႁႂ်ႈပေႃးသတိတူဝ်ၽႂ်ၸႂ်မၼ်းၼႆႉၵႃႈ။ သႃႇထု သႃႇထု သႃႇထုၶႃႈ။ မရၼႃႇၼုသတိ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီ တႃႇပီႈၼွင်ႉတႆးႁဝ်းၶႃႈ တီႈၸွႆႈၵၼ်သိုပ်ႇသၢၼ်တိုဝ်းၵမ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ပတ်ႉတႃႇ သႃႇထု ဢၼုမေႃးတၼႃႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃး လႆႈလူႇၶဝ်ႈမႂ်ႇၼမ်ႉမႂ်ႇၵၼ်ပႃး တီႈငဝ်ႈၶဝ်ႈၼႂ်းလိူၼ်ၸဵင် ပီႈၼွင်ႉတႆး ပိူၼ်ႈၵေႃႈတေမီးၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ်မူၼ်း ပီႈၼွင်ႉႁဝ်းၶႃႈ သႃႇထု ဢၼုမေႃးတၼႃႇၸွမ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ပုၵ်ႉၸေႃႇလႆႈ တီႈသႅင်ႇၼၢင်းဢၽႃ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူးဢေႃႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူး မိူဝ်းပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵႂၢႆႇ ပဵၼ်ၸဝ်ႈၶွင်ပပ်ႉလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တွင်ႇထၢမ် ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်းၶႃႈ မိူဝ်းၽုၵ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဢမ်ႇလီၼုင်ႈၶူဝ်းလဵင်းသီလႅင်ၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ၼုင်ႈၶူဝ်းလဵင်းသီၶဵဝ်ၼႄႇ ၶဵဝ်ၼုမ်ႇၶဵဝ်ထဝ်ႈၼႄႇ သီလိူင် လိူင်ထဝ်ႈလိူင်ၼုမ်ႇၼႄႇ သီပိူၵ်ႇမၢၵ်ႇၸွၵ်းၼႄႇ သီသွမ်ႇထဝ်ႈသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီၶွင်ႇၼႄႇ ၸႃႉၸိူဝ်းၼႆႉ လႆႈလီၶႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႄႇ ႁဵတ်းၵႅင်ၼွၼ်းလူင်းၼႂ်းႁိူၼ်းသေ ၵႅပ်ႉၼိုင်ႈသေလႄႈ ၸင်ႇၵွႆႈလုၵ်ႉဢွၵ်ႇမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈၼေႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႃႈ ၵႂႃႇႁႃၵၢၼ်ႁႃငၢၼ်းဝႃႈ ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင်ဝႃႈ တေၵႂႃႇႁဵတ်းၵၢၼ်ဝႃႈ ဢွၵ်ႇႁိူၼ်းၵႂႃႇၽုၺ်ႇသႅင်ႇဝႃႈ ၵႂႃႇၵႃႉၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆ ပေႃးပဵၼ်ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဝႃႈ ပုၵ်ႉၸေႃႇၵူဝ်းၵႂၢႆႇ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လႆႈတီႈလဵဝ်ၶႃႈ။ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၶူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တႃႈလေႃႉပွၵ်ႉ မူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တီႈသိုဝ်ႉလူတ်ႉလႃႇၵႃးၶီႇၵၼ် ဝၼ်းမိူဝ်ႈၽုၵ်ႈၶႃႈ ၶိင်ႇၼႃႇလီႇၵွင်းမွင်းယၢမ်း လႆႈလီၼႃႇၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈ ပေႃးပဵၼ်ဝၢႆးဝၼ်းၵေႃႈ 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး တႃႇတီႈတေသိုဝ်ႉလူတ်ႉလႃႇၵႃးၶီႇၵၼ် တေႃႇငိုၼ်းၶမ်းပီႇၸေး ၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ တီႈလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႂၢႆႇၵၼ် တီႈမႄႈသူၺ် တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းထူၵ်ႈသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလိၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 16 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုတ်ႈတိၼ်တမ်း မႃးထိုင်ႁိူၼ်းထိုင်ယေး ပီႇၸေးတေၼမ်လိူင်ႇတွၼ်းၵႂႃႇၼႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၶွင်ပီႈၼွင်ႉတႆးႁဝ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပုၵ်ႈၸွတ်ႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ လိူၼ်ၸဵင် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၼိုင်ႈ ပဵၼ်လိူၼ်ၵိၵ်ႈပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 29 တေပဵၼ်လိူၼ်ၸဵင်လွင်ႈ 14 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉၵေႃႈ လိူၼ်ၸဵင်တေလပ်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ်ၸဵင်လွင်ႈ 14 ၶမ်ႈၶႃႈ။ ယဝ်ႉၵေႃႈ ပေႃးပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 30 ၵေႃႈတေငဝ်ႈၶဝ်ႈ ၼႂ်းလိူၼ်ၵမ်မႂ်ႇ 1 ၶမ်ႈ။ ၼႂ်းၽွင်းယၢမ်းၵၢၼ်လႅၵ်ႈလၢႆႈ ပီတႆးႁဝ်းၵေႃႈ လႅၵ်ႈလၢႆႈၶိုၼ်ႈမႃးၼမ်ထႅင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸွတ်ႇၵူဝ်းၵႂၢႆႇလၢႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸွတ်ႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ တၢင်းတေဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်လူင် မိူဝ်ႈၽုၵ်ႈငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းမႁႃႇသရေႃးၵဝႃႇၸႃႇ ဢမ်ႇမီးတၢင်းသဵတ်ႈၸႃႇ ဢမ်ႇလီပၼ်ၶတိသဵတ်ႈၸႃႇ ၶိၼ်းၵၼ် ဢမ်ႇလီႁဵတ်းၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈလၢႆႈလီၼႃႇ ၵွပ်ႈပိူဝ်ႈတၢင်းႁိုင် ပိူင်သႂ်ႇၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈထႅင်ႈ ၸိုဝ်ႈဝႃႈ တီႈသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃးၼမ်ႉႁွမ် ၶႅမ်ႉဢေႃႈ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်ထူၼ်ႈ လႆႈလီထူၼ်ႈဢေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သၢႆႇၶူၼ်ႁူဝ် လႆႈၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႈၸွတ်ႇၵူဝ်းၵႂၢႆႇ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈႁိူၼ်းၼွင်ႉၼၢင်းလမ် သႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸွတ်ႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈ ဢဝ်ၸုၵ်ႈဢဝ်လၢပ်ႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈမီးတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်မဝ်ႇၵႃး တၢင်းၵျိူဝ်းၸႃးလႆႈၽိတ်ႈပၢင်း ပုၵ်ႈၸွတ်ႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇ လႆႈႁူပ်ႉထူပ်းၺႃး ၼႂ်းဝၼ်းလိူၼ်ၸဵင်မူၼ်းမိူဝ်ႈၼႆႉ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸုၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တၢင်းသေၵဝ်ႇသေလႄႈ သုၼ်ႇလၢပ်ႈၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၼႃႈၵၢၼ်ၼႃႈငၢၼ်း ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၶိုၼ်ႈ ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် ၵူႈၸမ်ႈၵူႈလွင်ႈ လႆႈၸႂ်ႉၸၢမ်းႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈ ႁႂ်ႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး။ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼံ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ ဢေႇတေၼ သသဝၸေႇၼ သေႃးတိမေႁေႃးတု သပ်ႉပတႃႇ သေႃးထိတေႁေႃးတု သပ်ႉပတႃႇ။